မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉၵေႃႈ တူၵ်းယၢမ်းမႅၼ်ႈၼႂ်းဝၼ်းထီႉ 16 လိူၼ်ထူၼ်ႈ 7 ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶဝ် ဝၼ်းမိူဝ်ႈၼႆႉၶႃႈ တေဢဝ်တင်းၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်း TNLA တီႉၺွပ်းၵူၼ်းမိူင်းဝူၺ်း 10 ပၢႆလႄႈ သမ်ႉႁႂ်ႈၵူၼ်းတၢင်းလင် ဢဝ်ငိုၼ်းၵႂႃႇထုတ်ႇၼႆၼၼ်ႉသေ တေမႃးသိုပ်ႇလူဢၢၼ်ႇၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ၵူၼ်းမိူင်းဢၼ်ယူႇသၢင်ႈၵိၼ်သဝ်း ၼႂ်းမိူင်းဝၢၼ်ႈမိူင်းဝူၺ်း မိူင်းဝီး ဢိူင်ႇမိူင်းဝူၺ်း ၸႄႈဝဵင်းၼမ်ႉၶမ်း ၸႄႈတွၼ်ႈမူႇၸေႊ ၺႃးၸုမ်းသိုၵ်း TNLA ၶဝ်တီႉၺွပ်းၵႂႃႇ 10 ပၢႆ ၽွင်းၵၢင်ၶမ်ႈၼႆယဝ်ႉ။ မိူဝ်ႈတီႈ 11 လိူၼ်ၸူႇလၢႆႇ ပီ 2022 လိူၼ် 8 မႂ်ႇ 14 ၶမ်ႈ ပီတႆး 2116 ၼီႈ ယၢမ်းၵၢင်ၶိုၼ်း 8 မူင်းၼၼ်ႉ ၸုမ်းသိုၵ်း TNLA ၶဝ် ၶဝ်ႈၵႂႃႇတီႉၺွပ်း ၶဝ်ႈၵႂႃႇတီႈၼႂ်းဝၢၼ်ႈမိူင်းဝူၺ်းသေ ၵႂႃႇတီႉၺွပ်းဢဝ်ၵူၼ်းမိူင်းလႄႈ သမ်ႉႁႂ်ႈပေႃႈမႄႈပီႈၼွင်ႉ ဢၼ်ၵိုတ်းတၢင်းလင်ႁိူၼ်း ဢဝ်ငိုၼ်းၼပ်ႉႁူဝ်သႅၼ် ၵႂႃႇထုတ်ႇပွၵ်ႈၶိုၼ်းႁိူၼ်းၼႆယဝ်ႉ။ ၵူၼ်းမိူင်းၵေႃႉၼိုင်ႈ ဢၼ်ၵႂႃႇဢႅဝ်ႇလႄႇပီႈၼွင်ႉတီႈမိူင်းဝူၺ်း ၸူဝ်ႈၶၢဝ်းၼၼ်ႉ လၢတ်ႈၼႄဝႃႈ သိုၵ်း TNLA ၶဝ်ႈဝၢၼ်ႈမႃးလၢႆၵေႃႉၼႆႉ ၼႆၼၼ်ႉ ဢမ်ႇလႆႈႁူႉ ယွၼ်ႉဝႃႈမၼ်းပဵၼ်ၵၢင်ၶမ်ႈၵၢင်ၶိုၼ်းလႄႈ ပဵၼ်ၶၢဝ်းပိူၼ်ႈၼွၼ်းယဝ်ႉ။ ပေႃးၶဝ်ႁၼ်ၵူၼ်းၵႂႃႇမႃး ၸွမ်းၵိဝ်ႇၸွမ်းတၢင်းၼႆ ၶဝ်တီႉၺွပ်းၵႂႃႇယဝ်ႉ ဢမ်ႇလိူၵ်ႈၼႃႈသင်။ ပေႃးထိုင်မိူင်းလႅင်းမႃးၵေႃႈ ၶဝ်ၸႂ်ႉၵူၼ်းၶဝ်ၵႂႃႇလၢတ်ႈတၢင်းႁိူၼ်းၵူၼ်းၸိူဝ်းဢၼ်ၶဝ်တီႉၺွပ်းၼၼ်ႉသေ ႁႂ်ႈဢဝ်ငိုၼ်းၵႂႃႇထုတ်ႇပွၵ်ႈႁိူၼ်း ၼိုင်ႈၵေႃႉလႂ် 500,000 ပျႃး ဝႃႈၼႆ။ ဢၼ်ၶဝ်တီႉၺွပ်းၵႂႃႇၼၼ်ႉ တေပႃး လုင်းယီႈၶၢင်ႉ လုင်းဢၢႆႈမၢၼ်ႈ လုင်းသၢမ်ဢူၼ် လႄႈ ၵူၼ်းဝၢၼ်ႈထႅင်ႈလၢႆလၢႆၵေႃႉယူႇၶႃႈ။ ယွၼ်ႉလွင်ႈသင်သေ ၶဝ်တီႉၺွပ်းၵႂႃႇတႄႉ ဢမ်ႇလႆႈႁူႉလီလီ။ ဢၼ်ၶဝ်ၺွပ်းၵႂႃႇၼႆႉ တေမီး 10 ပၢႆၸိူဝ်းၼႆႉဢေႃႈ။ ၵူၼ်းတၢင်းႁိူၼ်းၸိူဝ်းၶဝ်တႄႉ ဢွၼ်ၵၼ်မႆႈၸႂ်ထူၼ်ႈယဝ်ႉ။ ၸိူဝ်းၵိုတ်းတၢင်းလင်ၵေႃႈ တေႁႃလၢႆးတၢင်းၽႂ်မၼ်းသေ ၸွႆႈၵၼ်ၵႂႃႇယူႇ လၢတ်ႈၼႄၼင်ႇၼႆ။ ယွၼ်ႉၵၢၼ်ဝၢၼ်ႈၵၢၼ်မိူင်းၵေႃႈပိူင်ၼိုင်ႈ ယွၼ်ႉၵၢၼ်ပၢႆးမၢၵ်ႈမီးၵေႃႈ ဢမ်ႇမိူၼ်မိူဝ်ႈၵူႈပွၵ်ႈသေမိူဝ်ႈလဵဝ် မၢင်ၼႃႈႁိူၼ်း မီးလွင်ႈယၢပ်ႇၽိုတ်ႇၵိၼ်းၸႂ် လွင်ႈငိုၼ်းတွင်းႁင်းၽႂ်မၼ်းဝႆႉယူႇ ဝႃႈၼႆ။ ပလိၵ်ႈမၢၼ်ႈလႄႈ တပ်ႉသိုၵ်းမၢၼ်ႈ ဢၼ်ပၵ်းသဝ်းဝႆႉတီႈမိူင်းဝူၺ်းၼၼ်ႉၵေႃႈ ဢမ်ႇၸွႆႈသင်ပၼ်လႆႈၵူၼ်းမိူင်းသေ တင်ႈၸႂ်ပွႆႇႁႂ်ႈသိုၵ်း TNLA ၶဝ်တီႉၺွပ်းဢဝ်ၵူၼ်းမိူင်း လွတ်ႈလွတ်ႈလႅဝ်းလႅဝ်း မိူၼ်ၼင်ႇတီႈၼႂ်းဝဵင်းၼမ်ႉၶမ်းၵေႃႈ တင်ႈၸႂ်ပွႆႇႁႂ်ႈတပ်ႉသိုၵ်း TNLA ၶဝ်ၵဵပ်းၶွၼ်ႇၼင်ႇထၢင်ႇႁၢင်ႈလွတ်ႈလႅဝ်းမိူၼ်ၵၼ်။ ၼင်ႇႁိုဝ်ပေႃးတေလႆႈငိုၼ်းၶွၼ်ႇတီႈပေႃႈမႄႈၵူၼ်းမိူင်းလႄႈ မီးငိုၼ်းၶဝ်ႈၼႂ်းတပ်ႉသိုၵ်းၼၼ်ႉ သိုၵ်း TNLA ၸႂ်ႉၵူႈလၢႆးတၢင်း ႁဵတ်းတေႃႇပေႃႈမႄႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်းၸွမ်းဝၢၼ်ႈၼွၵ်ႈၼႃးပၢင်ႇ ၼႂ်းဝဵင်းၸိူဝ်းၼႆႉ ဝႃႈၼႆ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈ။ လိုၼ်းသုတ်းၼႆႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ပၼ်ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။